ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ တီႈၵၼ်ၼႆႉပဵၼ်ႁွင်ႈႁဵၼ်းသွၼ်လိၵ်ႈဢင်းၵိတ်ႉဢွၼ်ႊလၢႆႊၶႃႈၼေႃႈ။ Hello, this is Tai English Online School. We learn English here every day, okay? ဢေႃႈၶႃႈ ႁွင်ႈႁဵၼ်းသွၼ်လိၵ်ႈဢင်းၵိတ်ႉဢွၼ်ႊလၢႆႊ တီႈၵၼ်ၼႆႉၶႃႈၼေႃႈ။ တႃႇတေမေႃၵႂၢမ်းဢင်းၵိတ်ႉ တႃႇတေမေႃတႅမ်ႈ မေႃဢၢၼ်ႇ မေႃထွမ်ႇ ဢၼ်ဝႃႈၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ ၸႂ်ႉဢၶိင်ႇၶၢဝ်းယၢမ်း 10 ပီပၢႆ မိူၼ်မိူဝ်ႈႁဝ်းၵေႃႉလဵၵ်ႉတေႃႇၵေႃႉယႂ်ႇၼႆႉ ဢမ်ႇၸႂ်ႈၸိူင်ႉၼၼ်ယဝ်ႉၶႃႈၼေႃႈ။ မိူဝ်ႈလဵဝ်ၶႃႈ ပဵၼ်ၸိူဝ်းပဵၼ်လုၵ်ႈႁဵၼ်းၵေႃႉလဵၵ်ႉလဵၵ်ႉၶဝ်ၵေႃႈ ပေႃးဝႃႈၶႂ်ႈမေႃဝႆး ပေႃးၼႆၸိုင် ၶဝ်ႈမႃးႁဵၼ်းတီႈၼႂ်းႁွင်ႈႁဵၼ်းၵၼ်ၼႆႉ ပႃး ပေႃးၼႆၸိုင် ၼိုင်ႈၶႅၼ်းလီၶႃႈၼေႃႈ။ ဢေႃႈၶႃႈ ၸိူဝ်းဢမ်ႇပႆႇယၢမ်ႈႁဵၼ်းသေပွၵ်ႈလႄႈသင် မႅၼ်ႈတႄႉတႄႉၶႃႈၼေႃႈ။ တီႈၵၼ်ၼႆႉ ႁဵၼ်းဢဝ်တီႈပိုၼ်ႉထၢၼ်ငဝ်ႈမၼ်း ၸိူင်ႉၼႆတႄႉတႄႉၵႂႃႇၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉတႄႉ ႁဝ်းမႃးႁဵၼ်းတူဝ်မႆႉၵိင်ႇၶႃႈၼေႃႈ။ ဢေႇ ၼႆႉပဵၼ်တူဝ်မႆႉမၼ်း ဢမ်ႇၸႂ်ႈတူဝ်မႄႈၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဢၼ်ၶၢင်ႈပႅတ်ႈၶႃႈ။ မႃးၸႂ်ႉပီႇၶႃႈၼေႃႈ။ ပီႇၼႆႉပဵၼ်တူဝ်မႄႈမၼ်းၶႃႈ ပဵၼ်တူဝ်ပႃႉၶႃႈၼေႃႈ။ BING ပိင်ႇ၊ CING သိင်ႇ၊ DING တိင်ႇ။ ဢီးၵေႃႈၶၢမ်ႈၶႃႈၼေႃႈ ပဵၼ်တူဝ်မႆႉမၼ်းၶႃႈ ဢမ်ႇၸႂ်ႈတူဝ်မႄႈၶႃႈၼေႃႈ။ FING ၾိင်ႈ ၾိင်ႈ၊ GING ၸိင်ႇ၊ HING ႁိင်ႈ။ ဢၢႆၵေႃႈမိူၼ်ၵၼ်ၶႃႈၼေႃႈ။ ဢၢႆၵေႃႈပဵၼ်မႆႉမၼ်းၶႃႈ ဢမ်ႇၸႂ်ႈတူဝ်မႄႈၶႃႈၼေႃႈ ၶၢမ်ႈပႅတ်ႈၶႃႈ။ JING ၸိင်ႇ၊ KING ၶိင်ႇ၊ LING လိင်ႇ၊ MING မိင်ႇ၊ NING ၼိင်ႈ။ ဢူဝ်ႇၼႆႉၶၢမ်ႈၶႃႈၼေႃႈ။ PING ၽိင်ႈ ၽိင်ႈ။ ဢေႃႈၶႃႈ ဢေႇ ဢီး ဢၢႆ ဢူဝ်ႇ ၶႃႈၼေႃႈ သီႇတူဝ် ႁႃႈတူဝ်ၶႃႈၼေႃႈ ပႃးယူႇဝႆႉၶႃႈၼေႃႈ ၶၢမ်ႈပႅတ်ႈၶႃႈ။ QING ၶိင်ႇ၊ RING ရိင်ႇ၊ SING သိင်ႇ၊ TING ထိင်ႇ။ ယူႇၶၢမ်ႈပႅတ်ႈၶႃႈၼေႃႈ ပဵၼ်တူဝ်မႆႉၶႃႈ ဢမ်ႇၸႂ်ႈတူဝ်မႄႈၶႃႈၼေႃႈ။ VING ဝိင်ႇ၊ WING ဝိင်ႇ၊ XING သိင်ႇ၊ YING ယိင်ႇ၊ ZING သိင်ႇ၊ CHING သိင်ႇ၊ SHING သိင်ႇ၊ NING ၼိင်ႈ၊ WHING ဝိင်ႈ။ ဢေႃႈၶႃႈ တႃႇတေမေႃလိၵ်ႈဢင်းၵိတ်ႉ ၵႂၢမ်းဢင်းၵိတ်ႉၶႃႈၼေႃႈ ၶဝ်ႈမႃးႁွင်ႈႁဵၼ်းတီႈၵၼ်ၼႆႉ ပဵၼ်ႁွင်ႈႁဵၼ်းသုၼ်ႇတူဝ်ၶွင်ႁဝ်းၶႃႈၼေႃႈ။ ၶဝ်ႈမႃးပွၵ်ႈလဵဝ် မိူၼ်ႁဝ်းယူႇၼႂ်းႁွင်ႈႁဵၼ်းဝႆႉ ၶွင်ၶူးသွၼ်ဝႆႉယူႇ 24 ၸူဝ်ႈမူင်းႁဵတ်းၼႆၶႃႈၼေႃႈ။ မိူၼ်ယူႇတေႃႇၼႃႈၶူးသွၼ်ဝႆႉယူႇတႃႇသေႇႁဵတ်းၼႆၶႃႈၼေႃႈ။ တီႈၵၼ်ၼႆႉ ပေႃးဝႃႈႁဝ်းၶဝ်ႈမႃးယဝ်ႉ ပေႃးၼႆၸိုင် ပဵၼ်ႁွင်ႈႁဵၼ်းသုၼ်ႇတူဝ်ၶွင်ႁဝ်း ႁဝ်းၶႂ်ႈႁဵၼ်းမိူဝ်ႈလႂ်ၵေႃႈလႆႈ ယူႇတီႈတူဝ်ႁဝ်းၶႃႈၼေႃႈ။ ပေႃးဝႃႈႁဝ်းမီးဢၶိင်ႇၶၢဝ်းယၢမ်း ပေႃးၼႆၸိုင် ႁဵတ်းၵၢၼ်သေ ဢမ်ႇမီးဢၶိင်ႇၶၢဝ်းယၢမ်းၼႆ ႁဵၼ်းလႆႈၶႃႈႁႃႉၼႆ လႆႈၶႃႈ။ ၵွပ်ႈပိူဝ်ႈသင်ၼႆ မၼ်းပဵၼ်ႁွင်ႈႁဵၼ်းသုၼ်ႇတူဝ်ႁဝ်း ႁဝ်းၶႂ်ႈႁဵၼ်းၶိင်ႇလႂ်ၵေႃႈလႆႈၶႃႈၼေႃႈ။ ဢေႃႈၶႃႈ တီႈၵၼ်ၼႆႉ ႁဵၼ်းတင်ႈဢဝ်ပိုၼ်ႉထၢၼ်ငဝ်ႈမၼ်းတႄႉတႄႉၵႂႃႇၵမ်းလဵဝ်ၶႃႈၼေႃႈ။ မိူၼ်ၸိူင်ႉဝႃႈ ႁွင်ႈႁဵၼ်းတီႈၵႃႈလႂ်ၵေႃႈ ဢမ်ႇမီးသွၼ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးတေဝႃႈ မိူၼ်ၸိူင်ႉဝႃႈႁိုဝ် ၸၼ်ႉငဝ်ႈ ၸၼ်ႉဢၼုပၢၼ်းမၼ်း ၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ ၵ ၶ င ၼႆႉ သွၼ်ၵၼ်ၸိူင်ႉၼၼ်ၵႂႃႇၵမ်းလဵဝ်ၶႃႈၼေႃႈ။ ႁွင်ႈႁဵၼ်းသွၼ်ဢွၼ်ႊလၢႆႊ တီႈၵႃႈလႂ်ၵေႃႈ ဢမ်ႇမီးၶႃႈ ၸိူင်ႉၼႆၶႃႈၼေႃႈ။ ပေႃးဝႃႈၶဝ်ႈၼႂ်းႁွင်ႈႁဵၼ်းမႃးယဝ်ႉ ပေႃးၼႆၸိုင် ၸႅၵ်ႇပၼ်ပႃးၽိုၼ်လိၵ်ႈႁဵၼ်းၾရီးၾရီးၶႃႈၼေႃႈ။ ၽိုၼ်လိၵ်ႈႁဵၼ်းၵေႃႈ သူင်ႇပၼ်လုၵ်ႈႁဵၼ်းၶဝ် ၵူႈတၵ်ႉၵူႈတီႈၶႃႈၼေႃႈ။ ပေႃးဝႃႈ ပွင်ႇၸႂ် တႃႇတေၶႂ်ႈၶဝ်ႈၼႂ်းႁွင်ႈႁဵၼ်း ပေႃးၼႆၸိုင် တူင်ႉတၵ်ႉမႃးၼႂ်းႁွင်ႈ ဢိၼ်ႊပွၵ်ႉၶႃႈၼေႃႈ။ ဢမ်ႇၼၼ်လႄႈၵေႃႈ ထူဝ်းမႃးႁႃၶူးသွၼ်လႆႈၶႃႈၼေႃႈ။ ဢေႃႈၶႃႈ ပေႃးဝႃႈလႆႈႁၼ်ယဝ်ႉ ပေႃးၼႆၸိုင် ယႃႇပေလိုမ်းၵူတ်းသျႄးၽႄၼႄ ပီႈၼွင်ႉတႆးႁဝ်းၶဝ် ၵူႈတီႈတီႈ ၵူႈလႅၼ်လႅၼ် ၼင်ႇႁိုဝ်ပေႃးလႆႈၶဝ်ႈမႃးႁႃတၢင်းႁူႉၵၼ် ႁႂ်ႈငၢႆႈငၢႆႈၶႃႈၼေႃႈ။ ဢေႃႈၶႃႈ ႁဵတ်းပုၼ်ႈတႃႇၸွႆႈလိူဝ် ပီႈၼွင်ႉတႆးႁဝ်းၶဝ် ၵူႈတီႈတီႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။